ငိုၼ်းၼႆႉ လွင်ႈယႂ်ႇၵူၺ်းၶႃႈ။ ၵူၺ်းၵႃႈ ဢမ်ႇမီးၽႂ်သွၼ်လၵ်းသုတ်ႇၵၢၼ်ႁဵၼ်း တီႈၼႂ်းႁူင်းႁဵၼ်း လူၺ်ႈလွင်ႈၵၢၼ်ငိုၼ်းၶႃႈ။ ၵၢၼ်ငိုၼ်းၼႆႉ ၽႂ်ဢမ်ႇသွၼ်တီႈၼႂ်းႁူင်းႁဵၼ်း တေဝႃႈၶႃႈ။ ၵူၼ်းၵမ်ႈၼမ်ၼႆႉ ႁဝ်းၶႃႈ မီးၼမ်ႉၵတ်ႉတၢင်းၶႅၼ်ႇ ႁဵတ်းလႄႈ ၸင်ႇၵွႆႈပဵၼ်ၵူၼ်းမၢၵ်ႈမီးလႆႈၼႆ ဢၼ်ၼႆႉၽိတ်းၶႃႈ ဢမ်ႇမႅၼ်ႈၶႃႈၼေႃႈ။ ၼႂ်းၵမ်ႇၽႃႇလူင်ၼႆႉ မီးၵူၼ်းၼမ်ၼမ်ၶႃႈ ဢၼ်ဝူၼ်ႉၸိူင်ႉၼႆဝႃႈ ႁဝ်းၵတ်ႉၶႅၼ်ႇၵႂႃႇ ႁဝ်းဝူၼ်ႉၶႅၼ်ႇ ႁဝ်းလႅတ်း ႁဝ်းၶႅၼ်ႇၵႂႃႇ ႁဝ်းၸင်ႇၵွႆႈပဵၼ်ၵူၼ်းမီးၼႆၶႃႈၼေႃႈ။ ပေႃးဝႃႈတႄႉတႄႉမႃးၼႆ ၵူၼ်းၸိူဝ်းဢၼ်ဝႃႈ ၶဝ်လႅတ်းၶဝ်ၶႅၼ်ႇၼၼ်ႉ ၵမ်ႈၼမ်ၼမ်ၼႆႉ မၼ်းၶႂ်ႈမိူၼ်ၸိူင်ႉၵူၼ်းၽၢၼ်ဝႆႉၵေႃႈ ဝႃႈလႆႈဝႃႈၼေႃႈ။ ပေႃးဝႃႈႁဝ်းဝႃႈ ပေႃးဝႃႈႁဝ်းဢမ်ႇမီးတၢင်းဝူၼ်ႉတၢင်းလႅတ်းၶႅၼ်ႇ ၽၢႆႇၵၢၼ်ငိုၼ်းၼႆၸိုင် ဢၼ်ၼႆႉမၼ်းပွင်ႇဝႃႈ ႁဝ်းၶႃႈဢမ်ႇၸၢင်ႈမၢၵ်ႈမီးလႆႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈဢမ်ႇမီးၶေႃႈၵႂၢမ်းဝေႃးႁႃႇရ ၼႂ်းႁူဝ်ၼႂ်းတူဝ်ႁဝ်း လွင်ႈၵၢၼ်ငိုၼ်း လွင်ႈၵၢၼ်ၼပ်ႉသွၼ်ႇ လႄႈ လွင်ႈၵၢၼ်လူင်းတိုၼ်း လႄႈ လွင်ႈဢၼ် ၵူႈလွင်ႈလွင်ႈၶႃႈၼႃႇၼေႃႈ။ ၶၵ်ႉတွၼ်ႈၵၢၼ်ငိုၼ်းၼႆႉ မၼ်းယူႇၼႂ်းႁူဝ်ႁဝ်း ဢိတ်းၼိုင်ႈၵေႃႈ ပေႃးမၼ်းယူႇၸိူင်ႉၼႆၼႆ ၵမ်းႁဝ်းၶႂ်ႈၶႅၼ်ႇၶႃႈၼႃႇ ႁဝ်းဢမ်ႇမီးငိုၼ်းလႆႈၶႃႈ။ ႁဝ်းၵေႃႈ လႆႈယၢမ်ႈႁၼ်ၼမ်ၼမ်ၶႃႈၼေႃႈ ၵူၼ်းဢၼ်ၶႅၼ်ႇယူႇ လၢႆလၢႆလွင်ႈ လၢႆလၢႆမဵဝ်း ၵူၺ်းၶဝ်ဢမ်ႇမီးငိုၼ်းလႆႈၼၼ်ႉၶႃႈၼေႃႈ။ ၼႆႉပွင်ႇဝႃႈ ၶဝ်ဢမ်ႇၵတ်ႉၶႅၼ်ႇ ၽၢႆႇၵၢၼ်ငိုၼ်းၶႃႈ။ ပေႃးလႆႈဝႃႈသိုဝ်ႈသိုဝ်ႈမႃးၵေႃႈ မၼ်းဝႃႈၸိူင်ႉၼႆ မၼ်းပႆႇၼႄႉၼမ်းဝႃႈ လုၵ်ႈႁဵၼ်းတီႈမိူင်းဢမေႇရိၵႃႇၼႆႉ ၵူၼ်းႁဝ်းၶႃႈတင်းသဵင်ႈ ဢမ်ႇဝႃႈမိူင်းၼႆႉၵူၺ်း မိူင်းဢမေႇရိၵႃႇ ႁဝ်းဢွၼ်ၵၼ်ယႂ်ႇၶိုၼ်ႈမႃး ႁႂ်ႈပိူၼ်ႈလဵင်ႉလူႁဝ်း ဢဝ်ႁဝ်းၵႂႃႇသွၼ်ၼႂ်းႁူင်းႁဵၼ်းၶႃႈ။ ၵူၺ်းၵႃႈ ႁဝ်းသမ်ႉဢမ်ႇသွၼ်ၵၢၼ်ငိုၼ်းၶႃႈ။ တီႈၼႂ်းႁူင်းႁဵၼ်းၼႆႉ လုၵ်ႈႁဵၼ်းၵူႈမိူင်းမိူင်းၼႆႉ ဢၼ်ၸိူဝ်းၶဝ်ႁဵတ်းပၢၼ်ႇႁႂ်ႈလႆႈ ႁဵတ်းၶရေႇတိတ်ႉလႆႈ လီလီငၢမ်းငၢမ်းလႄႈ ယိမ်ၸႂ်ႉတီႈပၢၼ်ႇ ဢဝ်ၶရေႇတိတ်ႉၼႆႉ ၵႂႃႇလုတ်ႇၸႂ်ႉလႆႈၼႆႉ ပွင်ႇဝႃႈ မီးၵူၼ်းလၢႆလၢႆၵေႃႉၶႃႈ ဢၼ်လုၵ်ႈႁဵၼ်းလၢႆလၢႆၵေႃႉၶႃႈ လုတ်ႇၸၼ်ၸႂ်ႉငိုၼ်းလူင်ႈၼႃႈဝႆႉတႃႇသေႇၼႆၶႃႈၼႃႇၼေႃႈ။ ဢၼ်ၼႆႉ လီသေလၢႆတႄႉတႄႉၼႆၶႃႈ။ လႄႈ မီးၵူၼ်းၼမ်ၼမ်ၶႃႈ ၼႂ်းမိူင်း ဢၼ်သွၼ်ဢဝ်တီႈၼႂ်းႁူင်းႁဵၼ်းၸိူဝ်းၼႆႉၼႆႉ ဢမ်ႇမီးသွၼ်ပၼ်ၵၢၼ်ႁွမ် ၵၢၼ်လူင်းတိုၼ်းၸိူဝ်းၼႆႉ ဢမ်ႇမီးၶႃႈဢႃႈ။ ပေႃးဝႃႈသွၼ်ႁႂ်ႈလႆႈမႃးၺႃးၶေႃႈၵႂၢမ်းဢၼ်ယၢပ်ႇယၢပ်ႇယဵၼ်းယဵၼ်း မိူၼ်ၸိူင်ႉ financial education မိူၼ်ၸိူင်ႉဝႃႈ မႃးၽႅဝ်တီႈ diversify မႃးၽႅဝ်တီႈဢၼ် ratio ဢႃႈ ပေႃးမႃးၽႅဝ်ၶေႃႈၵႂၢမ်းယၢပ်ႇယၢပ်ႇ ဢၼ်ဝႃႈ မိူၼ်ၸိူင်ႉဝႃႈ ငိုၼ်းၶီႈၵူပ်ႉတူဝ်ၼႆႉ တေၵႂႃႇၸိူင်ႉၼႆမႃးၼႆၵေႃႈ လုၵ်ႈႁဵၼ်းၶဝ်တင်းသဵင်ႈၼႆႉ ထွမ်ႇဢမ်ႇလႆႈယဝ်ႉၶႃႈ၊ မၼ်းထွမ်ႇယၢပ်ႇၶႃႈၼေႃႈ။ လုၵ်ႈႁဵၼ်းၸိူဝ်းႁဵၼ်းၸၼ်ႉ 10 ၸၼ်ႉသုင် တီႈမိူင်းဢမေႇရိၵႃႇၼႆႉၵေႃႈ ၶဝ်ၵေႃႈ ဢမ်ႇၶႂ်ႈထွမ်ႇလွင်ႈၵၢၼ်ငိုၼ်းၼႆႉ ဢမ်ႇၸဵပ်းထွမ်ႇလွင်ႈၵၢၼ်ငိုၼ်းႁဵမ်ၵႃႈ၊ ယဝ်ႉၵေႃႈ ၸႂ်ႉငိုၼ်းလိူဝ် လုတ်ႇဢဝ်ငိုၼ်းၸႂ်ႉၼႂ်းၶရေႇတိတ်ႉၼႆႉ လိူဝ်ၵူႈလိူၼ်ၵူႈလိူၼ်ၼႆႉ ၸွမ်းၼင်ႇၶေႃႈမုၼ်းမီးဝႆႉၶႃႈၼေႃႈ။ ဢၼ်ၼႆႉမၼ်းဝႃႈ လွင်ႈဢၼ်ႁဝ်းၶႃႈၶၢတ်ႇၵႂၢမ်းႁူႉၽၢႆႇၵၢၼ်ငိုၼ်းၼႆႉ ပဵၼ်ပၼ်ႁႃဢၼ်ႁူပ်ႉထူပ်းၺႃးမိူဝ်ႈလဵဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ယင်းဢမ်ႇၸႂ်ႈလုၵ်ႈဢွၼ်ႇၵူၺ်းဝႃႈ ႁူပ်ႉထူပ်းပႃးၽူႈယႂ်ႇၵူၼ်းလူင်ၶဝ်ၼႆႉ ၶဝ်ဝႃႈ ၽူႈယႂ်ႇၵူၼ်းလူင်ၵေႃႈ ႁဵတ်းၼၼ်ၼေႃႈ ၵေႃႈလုတ်ႇငိုၼ်းၼႆႉ ၸႂ်ႉငိုၼ်းလူင်ႈၼႃႈ ၸႂ်ႉငိုၼ်းလိူဝ်ၼႆႉ ၼမ်ၼမ်ၶႃႈ။ ပဵၼ်ၼီႈၼႂ်းၶရေႇတိတ်ႉ ပဵၼ်ၼီႈၼႂ်းပၢၼ်ႇ ၼမ်ၼမ်ၶႃႈၼေႃႈ။ ဝၢႆးမႃးၵေႃႈ သၢႆၶိုၼ်းၼၼ်ႉတီႈၶဝ် ယဝ်ႉၵေႃႈ မၼ်းၸႂ်ႈၵႂၢမ်းၵႃးၵူၼ်းလူင်ဢႃႈ ၵူၼ်းၸိုဝ်ႈလိုဝ်းလင် ၵူၼ်းၵၢၼ်မိူင်းၸိူဝ်းၼႆႉ ဢၼ်ပိူၼ်ႈယုၵ်ႉယွင်ႈလၢႆလၢႆၵေႃႉၸိူဝ်းၼၼ်ႉၵေႃႈ ၽၢႆႇၵၢၼ်ငိုၼ်းၶဝ် ယင်းပဵၼ်ၼီႈႁေလႄႈ ၸႂ်ႉငိုၼ်းထုၵ်ႇမႅၼ်ႈ မီးတင်းၼမ်ၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ၵူၼ်းဢၼ်ၵတ်ႉၶႅၼ်ႇၵၢၼ်မိူင်းၸိူဝ်းၼၼ်ႉၵေႃႈ ဢမ်ႇၸႂ်ႈဝႃႈ လႆႈၵတ်ႉၶႅၼ်ႇၵၢၼ်ငိုၼ်းၶႃႈ မၼ်းဝႃႈၼႆၼႃႇ။ ယဝ်ႉၵေႃႈ ၵူၼ်းၸိူဝ်းဢၼ်ႁဵတ်းၵၢၼ်ထမ်ႇမတႃႇၸိူဝ်းၼၼ်ႉ တင်းသဵင်ႈၼႆႉ ၼႂ်း 100 ၵေႃႉၼႆႉ တေႃႇထိုင် 40 ၵေႃႉၼႆႉ ဢမ်ႇမီးၽႅၼ်ၵၢၼ်တႃႇတေၵဵပ်းႁွမ်တွမ်ငိုၼ်းဝႆႉ မိူဝ်ႈယၢင်ႈလိုဝ်ႈၵၢၼ် မိူဝ်ႈထဝ်ႈ မိူဝ်ႈဢမ်ႇမီးဢဵၼ်မီးႁႅင်းၶႃႈ မၼ်းဝႃႈ။ ဢၼ်ၼႆႉပွင်ႇဝႃႈ ပေႃးဝႃႈႁဝ်းယိုဝ်းယၢင်ႈၵၢၼ် ႁဝ်းဢမ်ႇၸၢင်ႈႁဵတ်းၵၢၼ်ၼၼ်ႉၼႆ 1 လိူၼ်ၼၼ်ႉ ႁဝ်းတေၸၢႆႇ 300,000 ၼႆ ဢၼ်ယူႇ 10 ပီၼႆၵေႃႈ ပီၼိုင်ႈၼၼ်ႉ ႁဝ်းတေၸၢႆႇၵႃႈႁိုဝ်ၵႃႈႁိုဝ်ၼႆ ၼပ်ႉတူၺ်းၼႆၸိုင် ငိုၼ်းၶဝ်ဢမ်ႇပေႃးၶႃႈ တႃႇတေယူႇၼၼ်ႉၶႃႈၼေႃႈ။ ၵူၼ်း 30-40% ၼႆႉ ပေႃးဝႃႈၶဝ်လိုဝ်ႈၵၢၼ်မႃးၼႆ ၶဝ်တေဢမ်ႇမီးငိုၼ်းတႃႇတေယူႇသၢင်ႈသဝ်းၵႂႃႇၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႃႇ ဢၼ်ပဵၼ်မႃးၸိူဝ်းၼႆႉ တင်းသဵင်ႈသဵင်ႈၼႆႉၼႆ ၵွပ်ႈပိူဝ်ႈဝႃႈႁဝ်းၶၢတ်ႇတၢင်းႁူႉၽၢႆႇၵၢၼ်ငိုၼ်းၶႃႈ။ ပေႃးဝႃႈႁဝ်းၶႃႈၶႂ်ႈၶိုၼ်ႈယႂ်ႇ ၼႂ်းၵၢပ်ႈပၢၼ်ဝၢၼ်ႈမိူင်း ဢၼ်လႅၵ်ႈလၢႆႈၶၢႆႉပိူင်ႈဝႆးႁိပ်ႈ ပေႃးတၢၼ်ႇၼႆႉၼႆၸိုင် တႃႇႁဝ်းၶႃႈတေႁဵတ်းၵၢၼ်ပၢႆးမၢၵ်ႈမီး ႁႂ်ႈပေႃးၶိုၼ်ႈယႂ်ႇၵႂႃႇလႆႈၼႆၸိုင် ၼႆႉယိင်ႈႁဝ်းၶႅၼ်းလူဝ်ႇမီးတၢင်းႁူႉၽၢႆႇၵၢၼ်ငိုၼ်း ဢၼ်ထုၵ်ႇမႅၼ်ႈၵွၼ်ႇ ၸင်ႇတေမၢၼ်ႇမႅၼ်ႈၶႃႈၼႃႇၼေႃႈ။ ပေႃးဝႃႈတၢင်းႁူႉၽၢႆႇၵၢၼ်ငိုၼ်းႁဝ်းၵေႃႈ ဢမ်ႇထုၵ်ႇမႅၼ်ႈ လႄႈ မဝ်မဝ်မၢင်မၢင်ႁဵတ်းၵႂႃႇ ယဝ်ႉၵေႃႈ ယူႇၵႂႃႇပျေႃႇၵႂႃႇ ၸိူင်ႉၼၼ်ၼႆၸိုင် ဢၼ်ၼႆႉမၼ်းတေၸၢင်ႈမီးပၼ်ႁႃၶိုၼ်ႈမႃးထႅင်ႈၶႃႈၼႃႇၼေႃႈ။